မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 8 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမၢၵ်ႇၶွင် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ၼၢႆးၼႃႈပွႆးၸႃး ဢၼ်ႁပ်ႉႁႃၵၢၼ်ပၼ်ႁႅင်းၵၢၼ်ယၢၼ်မိူင်းၼၼ်ႉ ထုၵ်ႇၺႃးပိူၼ်ႈႁဵတ်းတီႈႁႅဝ်ၵေႃႈ ထိုင်တီႈပေႃးလူႉသဵင်ႈသၢႆၸႂ်ၵႂႃႇ။ မိူဝ်ႈၵၢင်ၶိုၼ်းလိုၵ်ႉ မွၵ်ႈ 11 မူင်းပၢႆ 40 မိၼိတ်ႉ ဝၼ်းထီႉ 6 လိူၼ်ထူၼ်ႈ 6 ပီ 2026 တီႈပူၼ်ႉမႃးၼၼ်ႉ ၽူႈမီးပုၼ်ႈၽွၼ်း ႁူင်းပလိၵ်ႈ လၢတ်ႈလုမ်ႇၵႅဝ်ႈ လႆႈႁပ်ႉတိူင်ႇလၢတ်ႈဝႃႈ မီးၵူၼ်းထုၵ်ႇၺႃးႁဵတ်းတီႈ တီႈႁိူၼ်းလိုဝ်ႈ။ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈယဝ်ႉၵေႃႈ လႆႈႁူမ်ႈၵၼ်တင်းၾၢႆႇၸွႆႈထႅမ်ၽေးလၢႆပႃးလၢႆၾၢႆႇသေ လူင်းပိုၼ်ႉတီႈၵႂႃႇၵူတ်ႇထတ်းတူၺ်း။ ၽိူဝ်ႇဝႃႈၵႂႃႇထိုင်ယဝ်ႉၶႃႈ တီႈၼႃႈႁိူၼ်းၼၼ်ႉၵေႃႈ ႁူပ်ႉထူပ်းႁၼ် ၵႃးၼိုင်ႈလမ်းၼေႃႈ ၸိူင်ႉႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉဝႃႈ။ ၽိူဝ်ႇဝႃႈၵူတ်ႇထတ်းတီႈၼႂ်းႁွင်ႈၼွၼ်းၼႆႉၵေႃႈ ႁူပ်ႉထူပ်းႁၼ်ၶၢပ်ႈတူဝ် ၼၢင်းထိၼုၺ်ႉ မႃးဝိၼ်း ဢႃႇယု 43 ပီ ပဵၼ်ၵူၼ်းမိူင်းႁူမ်ႈတုမ်ၶႃႈ ၼုင်ႈတင်းသိၼ်ႈတႃႉဢူၵ်းၶႃႈ ၼွၼ်းႁႅဝ်ၵေႃႈ လူႉသဵင်ႈသၢႆၸႂ်ဝႆႉယူႇၼႆဢေႃႈ။ ႁႅဝ်ၵေႃႈမီးၽႃႈၼႆႉၼႃႇ မီးၽႃႈၸဵတ်ႉၼႆႉ ႁတ်းဝႆႉတီႈၶေႃးၼႆၶႃႈ။ တီႈၵွၵ်းႁူဝ်ၼၼ်ႉၼႆၵေႃႈ မီးႁွႆးထုၵ်ႇၺႃး ထုပ်ႉဝႆႉ သၢမ်ထိုင်သီႇတီႈၶႃႈ။ ပိုၼ်ႉတီႈဢၼ်ပဵၼ်ၼၼ်ႉၼႆၵေႃႈ ႁူပ်ႉထူပ်းႁၼ်ၶွၼ်ႉၸေႃးၶႃႈ ပေႃးယဝ်ႉၵေႃႈ ၽႃႉဝႃႈသင်ဝႃႈ ၸိူင်ႉၼႆဝႆႉယူႇ။ ႁဵတ်းၼႆ ၽူႈမီးပုၼ်ႈၽွၼ်းၶဝ်ၼႆၵေႃႈ ၵဵပ်းဢဝ်ဝႆႉပဵၼ် သၢၵ်ႈသေႇလၵ်းထၢၼ်မၼ်း။ လႆႈတွင်ႈလႆႈထၢမ်ၼၢႆးဢေး ဢၼ်ၼႆႉပဵၼ်ၸိုဝ်ႈလဵၼ်ႈ ဢႃႇယု 16 ပီ ၵေႃႈပဵၼ်လုၵ်ႈၸၢႆး ၵေႃႈလၢတ်ႈၼႄဝႃႈ မႄႈၶဝ်ၼႆႉမီးၼႃႈၵၢၼ် ပဵၼ်ၼၢႆးၼႃႈပွႆးၸႃး ၵူၼ်းႁပ်ႉႁႃၵၢၼ်ပၼ်ႁႅင်းၵၢၼ် ႁႃၵၢၼ်ပၼ်ၵူၼ်းမိူင်းႁူမ်ႈတုမ် တီႈဢၼ်ၶဝ်ႈမႃးတီႈၼႂ်းမိူင်းထႆး ႁဵတ်းၼႆၼႃႇၼေႃႈ။ မိူဝ်ႈဢွၼ်ၼႃႈတီႈတေပဵၼ်ၼၼ်ႉၼႆၵေႃႈ ပဵၼ်လုၵ်ႈၸၢႆးတႄႉၵေႃႈ ဢမ်ႇလႆႈယူႇႁိူၼ်းၶႃႈ။ ယွၼ်ႉၵွပ်ႈပိူဝ်ႈဢွၵ်ႇၵႂႃႇႁဵတ်းၵၢၼ် ၸဵမ်မိူဝ်ႈၸဝ်ႉႁဵတ်းၼႆ တေပွၵ်ႈမႃးႁိူၼ်းၵေႃႈ 10 မူင်းၵၢင်ၶိုၼ်းၸိူင်ႉၼႆ။ ၽိူဝ်ႇဝႃႈယဝ်ႉၵၢၼ်ယဝ်ႉငၢၼ်းႁေ ပွၵ်ႈမႃးႁိူၼ်းယဝ်ႉၼႆၵေႃႈ လႆႈမႃးႁူပ်ႉထူပ်းႁၼ်မႄႈၶဝ်ၼႆႉ ပဵၼ်ၸိူင်ႉၼၼ်ယူႇၼႆၵေႃႈ မၼ်းၸၢႆးၼႆႉ ႁိပ်ႈၼႅတ်ႈၵႂႃႇပမ်ႉႁူဝ်ၸႂ်ၶႃႈၼေႃႈ။ ယဝ်ႉၵေႃႈ သိုပ်ႇၾူၼ်းလၢတ်ႈတီႈၵေႃႉႁၵ်ႉမၼ်း လႄႈ သိုပ်ႇၾူၼ်းၵႂႃႇတီႈၾၢႆႇၸွႆႈထႅမ်ၽေးၶဝ်ႁဵတ်းၼႆ။ ၵူၺ်းၵႃႈ ၽိူဝ်ႇဝႃႈၾၢႆႇၸွႆႈထႅမ်ၽေးၶဝ်မႃးထိုင်ၶႃႈၼႃႇ မႄႈၶဝ်ၼၼ်ႉၵေႃႈ လႆႈသဵင်ႈသၢႆၸႂ်ၵႂႃႇယဝ်ႉႁဵတ်းၼႆဢေႃႈ။ လွင်ႈတၢင်းတီႈဢၼ်ပဵၼ်ၵႂႃႇၼႆႉတႄႉၵေႃႈ ယင်းဢမ်ႇပႆႇႁူႉတႅၵ်ႇလႅင်းၶႃႈၼႃႇ။ ၵူၺ်းၼႃႇဝႃႈ မီးၵူၼ်းဢၼ်လီထၢင်ႇထိမ်ၵေႃႉၼိုင်ႈၼေႃႈ ပဵၼ်ၵူၼ်းမိူင်းႁူမ်ႈတုမ်ၼၼ်ႉ ပဵၼ်ၵူၼ်းမိူင်းႁူမ်ႈတုမ်ၵူၺ်းၼင်ႇၵဝ်ႇ တီႈဢၼ်မႄႈၶဝ်ၵႂႃႇႁပ်ႉမႃးတီႈတႃႈလူတ်ႉသၢႆတႂ်ႈ မိူဝ်ႈ 2-3 ဝူင်ႈတီႈပူၼ်ႉမႃး ပေႃးယဝ်ႉၵေႃႈ ဢဝ်မႃးယူႇၸွမ်းတီႈႁိူၼ်းၶဝ်ၼၼ်ႉ ပိူဝ်ႈတႃႇပႂ်ႉၵၢၼ်ပႂ်ႉငၢၼ်းႁဵတ်းၼႆၼႃႇၼႃႇ။ တွၼ်ႈတႃႇၽူႈၸၢႆးၵေႃႉၼၼ်ႉၼႆႉၶႃႈ ႁၢႆၵႂႃႇၼႆၶႃႈဢေႃႈ။ ဢေႃႈ ႁဵတ်းလႄႈ တင်ႈတႄႇၽူႈၸၢႆးၵေႃႉၼႆႉ မႃးယူႇတီႈႁိူၼ်းၶဝ်ၼၼ်ႉၼႆၵေႃႈ ပဵၼ်ဢၼ်လုၵ်ႈၸၢႆးၼႆႉတႄႉၵေႃႈ ဢမ်ႇပေႃးလႆႈဢုပ်ႇၸွမ်းဢီႈသင်ၼႃႇၼေႃႈ။ မိူၼ်ၸိူင်ႉဝႃႈ ယူႇၽႂ်ယူႇမၼ်းၼႆ ၸိုဝ်ႈဝႃႈႁၢင်ႈဝႃႈၸိူင်ႉၼႆၵေႃႈ ဢမ်ႇလႆႈႁူႉႁဵတ်းၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆၵေႃႈ တေလူင်းပိုၼ်ႉတီႈ တေၸွမ်းႁႃ မႃးတွင်ႈမႃးထၢမ်ႁႄလႄႈ ၶပ်းၶိုင်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်း တၢင်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁႄလႄႈ ၵမ်းၼႆႉႁဝ်းၶႃႈမႃးႁပ်ႉထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈၼေႃႈ။ မႃးထွမ်ႇတူၺ်းၶၢဝ်ႇငၢဝ်းငဝ်းလၢႆးတီႈၼႂ်းမိူင်းတႆးဢိတ်းၼိုင်ႈၶႃႈ။ သိုၵ်းပဢူဝ်း PNO တီႉယွပ်းၵူၼ်းၼုမ်ႇတႆး လၢႆးၶႃႈ 19 ၵေႃႉ ႁႂ်ႈဢဝ်ငိုၼ်းႁူတ်ႇၶိုၼ်း။ တီႈၸႄႈဝဵင်းလၢႆးၶႃႈ မိူင်းတႆးပွတ်းၸၢၼ်းၼၼ်ႉ သိုၵ်းပဢူဝ်း PNO ၶဝ် တီႉယွပ်းဢဝ်ၵူၼ်းၼုမ်ႇတႆးတႃႇ 19 ၵေႃႉသေ ႁႂ်ႈဢဝ်ငိုၼ်းၵႂႃႇထုတ်ႇဢဝ်တင်းသဵင်ႈသႅၼ်ႁွမ်မၼ်းၼႆႉ 1900 ၼႆယဝ်ႉ။ ၵူၼ်းလၢႆးၶႃႈ လၢတ်ႈတီႈသိုဝ်ႇၶၢဝ်ႇဝႃႈ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 5 ပီ 2026 ၼၼ်ႉ မီးၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO ဢၼ်ပၵ်းသဝ်းတီႈလွႆသၢင်းၼၼ်ႉ မႃးတီႉယွပ်းဢဝ်ၵႂႃႇၵူၼ်းၼုမ်ႇတႆး ၼႂ်းဝၢၼ်ႈပုင်ႇတႆႈတႃႇ 19 ၵေႃႉ လၢတ်ႈဝႃႈ တေလႆႈၶဝ်ႈႁၢပ်ႇထၢမ်းၵၢၼ်သိုၵ်းၼႂ်းတပ်ႉပဢူဝ်း PNO သင်ၸိူဝ်ႉဝႃႈ ဢမ်ႇၶႂ်ႈႁဵတ်းသိုၵ်းၶဝ် တေလႆႈပၼ်ငိုၼ်း ၼိုင်ႈၵေႃႉလႂ်ၼႆႉ 100,000 ၼႆယဝ်ႉ။ ပေႃႈမႄႈပီႈၼွင်ႉၵူၼ်းၼုမ်ႇတႆးၶဝ် ဢွၼ်ၵၼ်ၵႂႃႇငူပ်ႉငီႉလႄႈ လၢတ်ႈၵၼ်ဝႃႈ ၵမ်းဢွၼ်တၢင်းၼႆႉ ႁႂ်ႈပၼ်ဝႆႉ 500,000 တီႈလိူဝ်ၼၼ်ႉၼႆႉ တေလႆႈမႃးပၼ် ၽၢႆႇၼႂ်း 1 လိူၼ်ႁႂ်ႈယဝ်ႉ လႆႈလူင်းလၢႆးမိုဝ်းယဝ်ႉ ၸင်ႇပွႆႇပၼ်ၶိုၼ်းၼႆယဝ်ႉ။ ၵူၼ်းဝၢၼ်ႈထႅင်ႈၵေႃႉၼိုင်ႈၵေႃႈဝႃႈ ပေႃႈမႄႈဢမ်ႇမီးငိုၼ်းၵမ်ႈၽွင်ႈ လႆႈဢဝ်ၶူဝ်းၶွင်ၵႂႃႇၵမ်ႉဝႆႉၵမ်ႈၽွင်ႈ လႆႈၵႂႃႇၵူႈယိမ်ပိူၼ်ႈမႃးပၼ် တေႃႈလဵဝ်လႆႈပၼ်ဝႆႉ 500,000 ၵူၺ်း လူဝ်ႇထႅင်ႈတႃႇ 1,400,000 ၼၼ်ႉ ဢမ်ႇႁူႉဝႃႈတေလႆႈဢဝ်တီႈလႂ်ႁႃယၢပ်ႇတႄႉတႄႉၼႆယဝ်ႉ။ ဝၼ်းထီႉ 30 လိူၼ်ထူၼ်ႈ 6 ပီ 2026 ၶဝ်ပွႆႇမႃးပၼ်ၶိုၼ်းၵူၼ်းၼုမ်ႇၸိူဝ်းၼၼ်ႉဝႃႈၼႆသေတႃႉ လၢတ်ႈဝႃႈ ငိုၼ်းဢၼ်ၵိုတ်းလိူဝ်ၼၼ်ႉ ပေႃးဢမ်ႇပၼ်ၶိုၼ်း တေမႃးယွပ်းၶိုၼ်းႁေ သူင်ႇပၼ်ငဝ်ႈၸိုင်ႈ PNO။ ပေႃႈမႄႈၵူၼ်းၼုမ်ႇၶဝ်ၼႆႉၵေႃႈ ပဵၼ်ၵူၼ်းႁႃၸဝ်ႉၵိၼ်ၶမ်ႈ ၵူၺ်းငိုၼ်း 500 သႅၼ်ၼၼ်ႉ ၵၼ်ႉၵူၵ်ႉႁႃမႃးပၼ်ယဝ်ႉ ဢၼ်ၵိုတ်းလိူဝ်ၼၼ်ႉ တေလႆႈႁႃမႃးပၼ် ၽၢႆႇၼႂ်း 1 လိူၼ်ၼႆ ၼၵ်းၸႂ်တႄႉတႄႉ။ ၵူၼ်းၼုမ်ႇၸိူဝ်းဢၼ်ၺႃးတီႉၺွပ်းၼၼ်ႉ ဢႃႇယုမီးၼႂ်းၵႄႈ 20 ထိုင် 35 ပီ။ မိူဝ်ႈလိူၼ်ပူၼ်ႉမႃးၵေႃႈ ၵူၼ်းၼုမ်ႇၸႄႈဝဵင်းပၢင်လွင်း သီႇၵေႃႉ ၺႃးသိုၵ်း PNO တီႉၺွပ်းဢဝ်ၵႂႃႇသေ ႁႂ်ႈဢဝ်ငိုၼ်းၵႂႃႇထူတ်ႇၶိုၼ်း ၼိုင်ႈၵေႃႉလႂ်ၼႆႉ တႃႇငိုၼ်း 35 သႅၼ်ၼႆယဝ်ႉ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပဵၼ်မႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼႆၶႃႈ။ ထွမ်ႇၶၢဝ်ႇငၢဝ်းဢၼ်ၼႆႉၵေႃႈ ပဵၼ်ဢၼ်လီတူၵ်းဢူၵ်းတူၵ်းၸႂ်တႄႉၶႃႈၼေႃႈ။ လၢႆးၶႃႈၼႆႉ ၶႃႈႁဝ်းၸၢႆးမွၵ်ႇၶမ်း မီးၵႂၢမ်းထၢမ်ၶႃႈၼေႃႈဝႃႈ တီႈလၢႆးၶႃႈၼႆႉ မၼ်းမီးသိုၵ်းၸုမ်းလႂ်ယူႇၶႃႈၼေႃႈ။ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉ ၶႃႈၶဝ်ႈၸႂ်ဝႃႈ တီႈလၢႆးၶႃႈၼႆႉ မီးသိုၵ်းတႆး ႁဵတ်းၸိူင်ႉၼႆဢႃႈ။ ၵူၺ်းၵႃႈ မီးၵႂၢမ်းထၢမ်ဝႃႈ ယွၼ်ႉၵွပ်ႈပိူဝ်ႈသင်လႄႈ သိုၵ်းပဢူဝ်းၶဝ် သမ်ႉႁိုဝ်မႃးတီႉၺွပ်းလႆႈ ၵူၼ်းၼုမ်ႇတႆးၼႂ်းလၢႆးၶႃႈၼႆၶႃႈၼေႃႈ။ ဢၼ်ၼႆႉၶႃႈၵေႃႈ မီးလွင်ႈထၢင်ႇထိူမ် မီးၵႂၢမ်းထၢမ်ဝႆႉယူႇၶႃႈ။ ၽူႈႁူႉႁဝ်းၶဝ် ၽိူမ်ႉထႅမ်ၶေႃႈမုၼ်းမႃးလႆႈၼႆၶႃႈဢေႃႈ။ ယိၼ်းၸူမ်းယႂ်ႇၼမ်ဝႆႉလူင်ႈၼႃႈၶႃႈ။ ဢေႃႈၶႃႈ ပီႈၼွင်ႉႁဝ်းၶဝ် ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉၵၼ်မႃးလႆႈၼႆၶႃႈၼေႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်းလႆႈၸိူင်ႉၼႆၶႃႈၼေႃႈ။ ၵေႃႈၽိူမ်ႉထႅမ်မႃးလႆႈယူႇၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း ငဝ်းလၢႆးၵၢမ်ႇ တေလႆႈဝႃႈၸိူင်ႉႁိုဝ် လွင်ႈယူႇလွင်ႈသဝ်းၶွင်ၵူၼ်းဝၢၼ်ႈၵူၼ်းမိူင်း ၽွင်းယၢမ်းမိူဝ်ႈလဵဝ်ၼႆႉ မၢင်ပိုၼ်ႉတီႈၼႆႉၵေႃႈ ႁူပ်ႉထူပ်းၺႃးလွင်ႈၵပ်းၵိၼ်းၶႃႈၼေႃႈ လၢႆၸိူဝ်ႉလၢႆပိူင် ႁႅင်းၵၢၼ်ယၢၼ်မိူင်း ဢၼ်ယူႇဝႆႉတီႈၼႂ်းမိူင်းထႆး ဝွတ်ႈဝႆႉဢမ်ႇတဵမ်ထူၼ်ႈဝႃႈသင်ဝႃႈၸိူင်ႉၼႆၵေႃႈ မိူဝ်ႈလဵဝ်ၼႆႉ ႁူပ်ႉထူပ်းၺႃးလွင်ႈၶဵင်ႇတႃႉၼမ်ၶႃႈၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၽူႈမီးပုၼ်ႈၽွၼ်းၶဝ် ပိူၼ်ႈၶဵင်ႈၶႅင်ထၢတ်ႈႁႅင်း ဢမ်ႇဝႃႈတေပဵၼ်ၼႂ်းဝဵင်းၶႃႈၼေႃႈ ပိုၼ်ႉတီႈၸွမ်းသႅင်ႇၸွမ်းလၢၼ်ႉ ပိုၼ်ႉတီႈႁဵတ်းၵၢၼ် ပိုၼ်ႉတီႈႁဵတ်းၵၢၼ်ၵေႃႇသၢင်ႈ ၼႂ်းဝၢၼ်ႈဝႃႈသင်ဝႃႈၸိူင်ႉၼႆ ပိူၼ်ႈၵေႃႈထၢတ်ႈၶႃႈၼေႃႈ။ ဢၼ်ၶၢႆတၢင်းၵိၼ်တၢင်းယမ်ႉၼႆၸိူင်ႉၼႆၵေႃႈ ၺႃးၺွပ်းဝႃႈႁင်ဝႃႈ ႁဵတ်းၸိူင်ႉၼႆတင်းၼမ် ၸိူင်ႉၼင်ႇတီႈႁဝ်းႁၼ်တီႈၼႂ်းၶၢဝ်ႇႁဵတ်းၼႆၼေႃႈ။ ဢၼ်ၼႆႉထႅင်ႈႁေ ၾၢႆႇၼိုင်ႈၵေႃႈ ၶၢဝ်ႇငၢဝ်းလွင်ႈဢၼ်ဢမ်ႇပေႃးလီ ၵဵဝ်ႇလူၺ်ႈလွင်ႈႁဵတ်းတၢင်းသၢင်ႈၶွင်ႁႅင်းၵၢၼ်မၢင်ၸိူဝ်းႁဵတ်းၼႆၼေႃႈ။ မိူၼ်ၼင်ႇဝႃႈ ပေႃးဝႃႈပၢၼ်ႁဝ်းတူဝ်ၼိုင်ႈၵေႃႈ သမ်ႉၸၢင်ႈဢဝ်ၵၼ်ယၢပ်ႇတင်းၼမ်ႁဵတ်းၼႆ မၢင်ၸိူဝ်းၵေႃႈ ဢွၼ်ၵၼ်မႆႈၸႂ်ၼႆၶႃႈၼေႃႈ။ ပွင်ႇဝႃႈ မိူဝ်ႈလဵဝ်ၼႆႉ ပီႈၼွင်ႉႁႅင်းၵၢၼ်မၢင်ၸိူဝ်းၼႆႉၵေႃႈ ၼၵ်းၸႂ်ၵၼ်ဝႆႉယူႇႁဵတ်းၼႆၼေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီၶႃႈၼေႃႈ ႁဝ်းၶႃႈယူႇတီႈလႂ်တၢင်းလႂ်သေ ဢမ်ႇဝႃႈၶတ်းၸႂ်ႁႂ်ႈမၼ်းထုၵ်ႇမႅၼ်ႈ ၸွမ်းၼင်ႇပၵ်းပိူင်မၢႆမီႈ ပေႃးဝႃႈႁဝ်းၶႃႈႁဵတ်းထုၵ်ႇမႅၼ်ႈတႄႉၵေႃႈ မၼ်းၵေႃႈပဵၼ်ႁၢင်ႈၼင်ႇၵဝ်ႇၼႆၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။